ၼႂ်းလုၵ်ႈလုမ်ႈၾႃႉတင်းမူတ်း ၸိုင်ႈမိူင်းမီးယူႇ 195 ၸိုင်ႈမိူင်းၶႃႈဢေႃႈ။ ၼႂ်းၸိုင်ႈမိူင်းၸိူဝ်းၼႆႉတင်းမူတ်း မီးၽူႈဢွၼ်ႁူဝ်ဝႆႉၵူႈၸိုင်ႈမိူင်းယူႇၶႃႈ။ မႂ်ႇသုင်ၶႃႈ ၶွင်ႉတၢင်းႁူႉၵူႈပိူင်ပိူင်ႁဝ်းၶႃႈ ႁပ်ႉၶူမ်ၸူမ်းတွၼ်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ ၶႃႈတေမႃးတၢင်ႇလၢတ်ႈၼႄပီႈၼွင်ႉၶဝ် လွင်ႈၽူႈဢွၼ်ႁူဝ် ဢၼ်မၢၵ်ႈမီးလိူဝ်သေပိူၼ်ႈ ၼႂ်းလုမ်ႈၾႃႉၸဵတ်းၵေႃႉၼၼ်ႉၶႃႈဢေႃႈ။ မၢႆ 7 မီးၸိုဝ်ႈဝႃႈ သပိၼ်ႇတီႇ ပိၼ်ႇၼီႇလႃႇ မၼ်းပဵၼ်ၸွမ်ၸိုင်ႈမိူင်းၶျီႇလီႇၶႃႈဢေႃႈ။ မၼ်းတႄႇပဵၼ်ၸွမ်ၸိုင်ႈမိူဝ်ႈပီ 2010 တေႃႇထိုင် 2014 ပွၵ်ႈၼိုင်ႈယဝ်ႉ။ ၶိုၼ်းသိုပ်ႇလိူၵ်ႈတင်ႈထႅင်ႈ 2014 တေႃႇထိုင် 2018 ပဵၼ်ၸွမ်ၸိုင်ႈသွင်သိုပ်ႇၶႃႈ။ လွင်ႈမၢၵ်ႈမီးမၼ်းတႄႉ မီးယူႇ 2.9 ပီႇလီႇယၼ်ႇ ငိုၼ်းဢမေႇရိၵၢၼ်ႇၶႃႈဢေႃႈ။ ၼႃႈၵၢၼ်ဢၼ်မၼ်းမီးဝႆႉတႄႉ ပဵၼ်ၵၢၼ်ၶွမ်ႇပၼီႇ ၶရေႇတိတ်ႉၵၢတ်ႉ ဝႂ်ပၢၼ်ႇၼၼ်ႉၶႃႈယဝ်ႉ။ မၼ်းပႆႇပဵၼ်ပႃးၸဝ်ႈၶွင်ႁိူဝ်းမိၼ်တေႃႉတၢင်ႇၵူၼ်း ၵၢၼ်ၶုတ်းႁႄႈၶုတ်းထၢၼ်ႇၸိူဝ်းၼႆႉၵေႃႈ မၼ်းမီးဝႆႉတင်းၼမ်တင်းလၢႆၶႃႈဢေႃႈ။ မၢႆ 6 မီးၸိုဝ်ႈဝႃႈ ႁႅၼ်ႇဢႃႇတၼ်ႇ မၼ်းပဵၼ်ၶုၼ်ႁေႃၶမ်းမိူင်းလိၵ်ႉသတဵၼ်ႇ ပဵၼ်ၸဝ်ႈၶွင်ယွင်ႈငိုၼ်းပၢၼ်ႇဢၼ်ယႂ်ႇသေပိူၼ်ႈသုတ်းၼႂ်းမိူင်းၶႃႈ။ မီးငိုၼ်းတင်းမူတ်းမွၵ်ႈ 4 ပီႇလီႇယၼ်ႇ ယဝ်ႉၵေႃႈ မီးၵၢၼ်ပၢႆးမၢၵ်ႈမီး လၢႆမဵဝ်းလၢႆသႅၼ်းၶႃႈ။ မၼ်းပဵၼ်ၶုၼ်ႁေႃၶမ်းဢၼ်မၢၵ်ႈမီးလိူဝ်သေပိူၼ်ႈၼႂ်းမိူင်းယူးရူပ်ႉၶႃႈဢေႃႈ။ မၢႆ 5 မီးၸိုဝ်ႈဝႃႈ ၶိမ်ႇၸွင်ႇဢၼ်ႇ မၼ်းတႄႉ ပီႈၼွင်ႉႁဝ်းၶဝ် တေယၢမ်ႈႁူႉၸၵ်းၵၼ်ႁမ်ႉပႃႈၼမ်ယူႇၶႃႈ။ မၼ်းပဵၼ်ၸွမ်ၸိုင်ႈမိူင်းၵူဝ်းရီးယႃးႁွင်ႇ။ လွင်ႈမၢၵ်ႈမီးမၼ်းတႄႉ တေမီးယူႇ 5 ပီႇလီႇယၼ်ႇၶႃႈ။ မၼ်းပဵၼ်ပႃးၸဝ်ႈၶွင်ယွင်ႈငိုၼ်း 200 ပၢႆ ၼႂ်းမိူင်းၼွၵ်ႈမိူင်းၶႃႈဢေႃႈ။ ယွင်ႈငိုၼ်းမၼ်းၼွၵ်ႈမိူင်းၵမ်ႈၽွင်ႈတႄႉ တေမီးယူႇ မိူင်းဢေႃးသထရီးယႃး၊ မိူင်းလုသႃႇပၢတ်ႉ၊ ရတ်ႉသျႃး လႄႈ မိူင်းသဝိတ်ႉသႃႇလႅၼ်ႇ ၸိူဝ်းၼႆႉၶႃႈဢေႃႈ။ မၢႆ 4 မီးၸိုဝ်ႈဝႃႈ မူႇႁမ်ႇမၢတ်ႉ 6 မၼ်းပဵၼ်ၶုၼ်ႁေႃၶမ်းမိူင်းမူဝ်ႇရူဝ်ႇၵူဝ်ႇ ဝၢႆးသေၶုၼ်ႁေႃၶမ်းႁႅၼ်ႇသႃႇ ၼွၼ်းၽေးမိူဝ်ႈပီ 1999 ၼၼ်ႉဢေႃႈ။ တီႈၼႂ်းမိူင်းၶဝ် ၵၢၼ်ဢၼ်ၵဵဝ်ႇၵပ်းၼမ်ႉမၼ်းမဵၼ်ပၢၵ်ႇပုၼ်ႈၼၼ်ႉ 35 ပုၼ်ႈတႄႉ ပဵၼ်ၶွင်မၼ်းဝႆႉယူႇၶႃႈ။ မီးပႃးထႅင်ႈၶွမ်ႇပၼီႇတင်းၼမ်တင်းလၢႆ ၼႂ်းမိူင်းဢိၵ်ႇၼွၵ်ႈမိူင်း မီးပႃးယွင်ႈငိုၼ်းပၢၼ်ႇလႄႈ ႁူင်းႁဵတ်းၵိူဝ်ဝၢၼ်ၸိူဝ်းၼႆႉၶႃႈဢေႃႈ။ လွင်ႈမၢၵ်ႈမီးမၼ်းတႄႉ တေမီးယူႇ 5 ပီႇလီႇယၼ်ႇၶႃႈ။ မၢႆ 3 မီးၸိုဝ်ႈဝႃႈ ႁၼ်ႇသၼ်ႇၼႄႇ ပူဝ်ႇၶီႇယႃႇ မၼ်းပဵၼ်ၶုၼ်ႁေႃၶမ်းမိူင်းပရူႇၼၢႆး တႃႇရုသလၢမ်ႇၶႃႈ။ ပဵၼ်ၸဝ်ႈၶွင်ၼမ်ႉမၼ်းမဵၼ် ဢၼ်ဢွၵ်ႇတီႈမိူင်းမၼ်းၼၼ်ႉတင်းမူတ်းၶႃႈ။ လမ်းၶၢတ်ႈဝႆႉ ငိုၼ်းမၼ်းတေမီးယူႇ တေႃႇလႃႇ 20 ပီႇလီႇယၼ်ႇၼႆၶႃႈဢေႃႈ။ လိူဝ်သေၼၼ်ႉ ယင်းမီးပႃးထႅင်ႈ ထူင်ၵႃႈၶၼ်ယႂ်ႇ 48 လုၵ်ႈ လႄႈ မီးၵႃးသုၼ်ႇတူဝ်မၼ်း 7000 လမ်းၼႆၶႃႈဢေႃႈ။ ပေႃးမၼ်းဢွၵ်ႇတၢင်းၼွၵ်ႈၼိုင်ႈပွၵ်ႈၼႆ မၼ်းၶီႇၵႃးမၼ်း 1 ဝၼ်း 1 လမ်းၼႆၶႃႈ။ ၵႃးဢၼ်မၼ်းမီးတႄႉ ပဵၼ်သႅၼ်းၵႃႈၶၼ်ယႂ်ႇၵမ်ႈၼမ်ၶႃႈ။ ၵႃႈသိုဝ်ႉၵႃးမၼ်းတင်းမူတ်း တေတူၵ်းမႅၼ်ႈယူႇ 789 မီႇလီႇယၼ်ႇၼႆၶႃႈဢေႃႈ။ မၢႆ 2 မီးၸိုဝ်ႈဝႃႈ မႁႃႇဝီႇသရႃႇ ရူင်းၶွၼ်း ပဵၼ်ၶုၼ်ႁေႃၶမ်းပႃးထူၼ်ႈ 10 ၼႂ်းမိူင်းထႆးၼၼ်ႉၶႃႈဢေႃႈ။ မၼ်းၸဝ်ႈတႄႉ မီးမေးၼၢင်းသီႇၵေႃႉ။ မိူဝ်ႈပီ 2019 ဝၢႆးပဵၼ်ၶုၼ်ႁေႃၶမ်းယဝ်ႉ တီႈၼႃႈႁိူၼ်းႁဵတ်းပွႆး တႄႉတႄႉဝႃႈဝႃႈသေ သဵင်ႈငိုၼ်း 31 လၢၼ်ႉၼႆယူႇၶႃႈဢေႃႈ။ လွင်ႈမၢၵ်ႈမီးမၼ်းတႄႉ တေမီးယူႇ 70 ပီႇလီႇယၼ်ႇတေႃႇလႃႇၼႆဢေႃႈ။ မီးႁူင်းသဝ်းတီႈမိူင်းၵျႃႇမၼီႇ ဢၼ်ႁွင်ႉဝႃႈ ၵရႅၼ်ႇႁူဝ်ႇတႄႇ ၼၼ်ႉသေ ပဵၼ်ၸဝ်ႈၶွင် ႁိူဝ်းမိၼ်တေႃႉတၢင်ႇၵူၼ်း သီႇလမ်း လႄႈ ၸႅတ်ႉ သီႇလမ်း ႁႄႇလီႇၶွပ်ႉတႃႇ 21 လမ်း လႄႈ မီးၵႃးတင်းၼမ်တင်းလၢႆယူႇၶႃႈ။ မၢႆ 1 မီးၸိုဝ်ႈဝႃႈ ဝလႃႇတီႇမႃႇ ပူႇတိၼ်ႇ ပဵၼ်ၸွမ်ၸိုင်ႈမိူင်းရတ်ႉသျႃး ပဵၼ်ၵူၼ်းဢၼ်မီးဢမ်းၼၢတ်ႈလိူဝ်သေပိူၼ်ႈ တီႈၼႂ်းမိူင်းရတ်ႉသျႃးၼၼ်ႉၶႃႈဢေႃႈ။ မိူဝ်ႈပႆႇပဵၼ်ၸွမ်ၸိုင်ႈ ပဵၼ်ၽွင်းတၢင်လူင်ၼႂ်းမိူင်းၼၼ်ႉယူႇၶႃႈ။ ပေႃးမၼ်းလူင်းလၢႆးမိုဝ်းပၼ်ၶႂၢင်ႉႁဵတ်းၵၢၼ် ၸဝ်ႈၵၢၼ်ပၢႆးမၢၵ်ႈမီးၶဝ်ၵူၺ်းၵေႃႈ မီးငိုၼ်းၶဝ်ႈၼပ်ႉႁူဝ်လၢၼ်ႉမၼ်းၶႃႈဢေႃႈ။ မၼ်းမီးဢမ်းၼၢတ်ႈလိူဝ်ၸိုင်ႈမိူင်းၼႂ်းလုမ်ႈၾႃႉတင်းၼမ်တင်းလၢႆယူႇ။ မိူဝ်ႈ 2017 ၼၼ်ႉ လမ်းၶၢတ်ႈဝႆႉဝႃႈ ငိုၼ်းမၼ်းတင်းမူတ်း တေမီးယူႇ 200 ပီႇလီႇယၼ်ႇၼႆၶႃႈ။ ၼႂ်းၽူႈဢွၼ်ႁူဝ်ၸွမ်ၸိုင်ႈၸဵတ်းၵေႃႉၼႆႉ ပီႈၼွင်ႉႁဝ်းၶဝ် တေယၢမ်ႈႁူႉၸၵ်းၵၼ်ၽွင်ႈယူႇၶႃႈ။ သင်ဝႃႈ ဝီႇတီႇဢူဝ်ႇၼႆႉ ပဵၼ်တၢင်းႁူႉတွၼ်ႈတႃႇပီႈၼွင်ႉႁဝ်းၶဝ် ပွတ်းဢွၼ်ႇတွၼ်ႈၼိုင်ႈ ပေႃးၼႆၸိုင် ယႃႇပေလိုမ်း လၢႆႉ လႄႈ သပ်ႉသၶရၢႆႉ ပၼ်ၶႃႈ။ မႂ်ႇသုင်ၶႃႈ။